မႂ်ႇသုင်ထိုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈၶႃႈဢေႃႈ။ ယၢမ်းလဵဝ် ၸဝ်ႈၼႃႈတီႈၸုမ်းသိုၵ်းမၢၼ်ႈ ဢၼ်ပႂ်ႉၸွမ်းလႅၼ်လိၼ် ၵမ်ၵိၼ်းၵၢၼ်တေႃႉၶူဝ်းၵုၼ်ႇၶဝ်ႈၼႂ်းမိူင်း ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းၵေႃႈ ယၢပ်ႇမႃးၵူႈမိုဝ်ႉၵူႈဝၼ်း။ မိူၼ်ၼင်ႇၼႂ်းဝဵင်းတႃႈၶီႈလဵၵ်းၵေႃႈ ယွၼ်ႉၵူၼ်းသိုဝ်ႉၵူၼ်းၸၢႆႇဢေႇမၢင်လူင်းမႃးလႄႈ ႁဵတ်းႁႂ်ႈၸဝ်ႈႁၢၼ်ႉတၢင်းၶၢႆၶဝ် ဢမ်ႇပေႃးပဵၼ်ၵၢၼ်ယဝ်ႉၼႆၶႃႈ။ မၼ်းၵေႃႈတေႁၢင်ႇဝႆႉၼေႃႈ မၼ်းတေဢမ်ႇပေႃးမိူၼ်တၢင်းၶႃႈ မိူၼ်တၢင်းၼႆႉ မၼ်းၵေႃႈၶၢႆလဵၼ်ႈ မိူဝ်ႈပီပူၼ်ႉမႃးၸိူင်ႉၼၼ်ၼေႃႈ ပီၼႆႉ မၼ်းၵေႃႈယၢပ်ႇၽိုတ်ႇလဵၼ်ႈၶႃႈၼႄႇ သဵင်ၵေႃႈ မၼ်းၵေႃႈဢမ်ႇပေႃးၶၢႆလီၶႃႈ။ ဢေႃႈ ၵႂႃႇၵၼ်ႁႅင်းယဝ်ႉ ၶၢမ်ႈပီပုၼ်ႉၼႆႉၶႃႈ တၢင်းလႂ်မၼ်းတေလႆႈ 1 ပုၼ်ႈၵူၺ်းၶႃႈ ယဝ်ႉမႃးလဵဝ် ၵႃႈၶၢတ်ႇႁွင်ႈ ၵႃႈၶၢတ်ႇသၢႆ ဢေႃႈ ၵေႃႈမႃးတႄႉ လူၺ်ႈဝႃႈမၼ်းတေဢမ်ႇဢိုပ်းၼၼ်ႉၼႆၶႃႈဝႃႈ ပေႃးဝႃႈ တႃႇပိုတ်ႇသဵင်ပိုတ်ႇလၢၼ်ႉၼႆတႄႉ ႁၢမ်ႈ 10,000 ပၢႆ 20,000 ပၢႆ 30,000 ပၢႆ မၼ်းၵေႃႈမီးၵူႈသႅၼ်းသႅၼ်းဢေႃႈ။ မၼ်းတေႃႇတေၶိုၼ်းၵုမ်ႇၵႃႈႁွင်ႈ ၵႃႈၵိၼ်ၵႃႈယႅမ်ႉဝႆႉ ၸိူင်ႉၼၼ်ၵူၺ်းဢေႃႈ။ ပိူင်လူင်တႄႉၵေႃႈ မၢၵ်ႇမႅင်းၼႆႉ မီးလၢႆမဵဝ်းၶႃႈၼေႃႈ၊ တဵမ်ဢဝ်မၢၵ်ႇၽင်လိၼ်ၼႆႉ မၢၵ်ႇဢၼ်ႁၢင်ႈၵၢင်ႇဝႆႉၸိူဝ်းၼႆႉၶႃႈၼေႃႈ။ မၢၵ်ႇၽင်လိၼ်ၵေႃႈ မီးထႅင်ႈလၢႆမဵဝ်းဢေႃႈ။ မၢၵ်ႇမၢင်မဵဝ်းၼႆႉ ပဵၼ်မၢၵ်ႇၽင်လိၼ်ဢေႃႈ၊ ၵူၺ်းၵႃႈဝႃႈ ႁူဝ်မၼ်းတေပႅၼ်ဝႆႉၼိူဝ်လိၼ်ဢီး ၸိူင်ႉၼၼ်ၵေႃႈမီးၼၼ်ႉၼႃႇၼေႃႈ၊ မိူၼ်ၼႆၶႃႈ ႁၢင်ႈမၼ်း။ ဢေႃႈ ဢၼ်ၼႆႉတေပဵၼ်ႁူဝ်ပႅၼ်ဝႆႉၼိူဝ်လိၼ်ဢီးဢီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁူဝ်မၼ်းပႅၼ်ၼိူဝ်လိၼ်ႁေ တေပဵၼ်ႁၢင်ႈၶူၺ်လိၼ်မႂ်ႇမႂ်ႇ ၸိူင်ႉၼႆၵေႃႈမီးဢေႃႈ။ ၸွမ်းလိၼ်ၼႆႉၼႃႇ တေမီးထႅင်ႈမၢၵ်ႇဢၼ်ႁၢင်ႈၵၢင်ႇဝႆႉၸွမ်းၸိူၵ်ႈ ၸိူင်ႉၼႆၵေႃႈမီးဢေႃႈ။ ပေႃးဝႃႈႁဝ်းၵႂႃႇၽႃႇၺႃးၸိူၵ်ႈမၼ်းၼၼ်ႉၵေႃႈ ၺႃးၸိူၵ်ႈမၼ်းၼႆ တေႁဵတ်းႁႂ်ႈမၢၵ်ႇတႅၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶႃႈၼေႃႈ။ ၸႂ်ႈဢေႃႈ။ ႁိူဝ်ႉ မၢၵ်ႇႁိုဝ်လႃႇၼၼ်ႉ။ ႁႃႉ ၸႂ်ႈႁႃႉ ၸႂ်ႈႁႃႉ။ တီႈၵိုတ်း ယႃႇပေမႃးဢမ်ႇထုၵ်ႇလီယူႇၸမ်ၼႆႉ။ ထွႆႁႃႉ ထွႆဢွၵ်ႇၵႂႃႇၵဝ်ႇၶိုၼ်းၼႃႇ။ ထွႆလီလီၼႃႇ။ ဢေႃႈ ပေႃးႁဝ်းၶႃႈႁၼ်ၺႃးမၢၵ်ႇမႅင်းၸိူင်ႉၼႆ ႁဝ်းၶႃႈထုၵ်ႇလီႁဵတ်းပဵၼ်မၢႆဝႆႉယူႇၶႃႈၼေႃႈ။ ၼၼ်ႉၼႃႇဝႃႈ ၸႂ်ႈဝႃႈ ဢၼ်ႁဵတ်းပဵၼ်မၢႆၼႆႉ ပဵၼ်ပုၼ်ႈၽွၼ်းႁဝ်းၵမ်းလဵဝ်ဝႃႈ။ ယဝ်ႉၵေႃႈ ပေႃးဝႃႈ ၾၢႆႇၵႅတ်ႇၶႄမၢၵ်ႇမႅင်းၶဝ်ၼေႃႈ ယၢမ်ႈလၢတ်ႈဝႃႈ ပေႃးဝႃႈႁၼ်မၢၵ်ႇမႅင်းၸိူင်ႉၼႆၼႆ ႁဝ်းထုၵ်ႇလီထွႆမႃးတၢင်းၵဝ်ႇ မွၵ်ႈ 10 ယၢင်ႈၼႆၼႆဝႃႈၼႃႇ။ ပေႃးယဝ်ႉၵေႃႈ ႁဵတ်းပဵၼ်မၢႆဝႆႉ ၼင်ႇႁိုဝ်ၵူၼ်းၸိူဝ်းဢမ်ႇႁူႉၼၼ်ႉ တေၽွႆႇယဵပ်ႇၺႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီႁဵတ်းဝႆႉၼၼ်ႉၼႃႇၼေႃႈ။ မိူဝ်ႈဢွၼ်တၢင်း ၵူၼ်းၼုမ်ႇလၢႆတီႈ ၶဝ်ႈမႃးၼႂ်းဝဵင်းတႃႈၶီႈလဵၵ်းသေ ၶဝ်ႈႁဵတ်းၵၢၼ်တီႈႁူင်းၵဵမ်းဢွၼ်ႊလၢႆႊ ႁူင်းၵျႃႇၽႅၼ်ႉၸိူဝ်းၼႆႉ။ ယၢမ်းလဵဝ်သမ်ႉ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ယွၼ်ႉၾၢႆႇသိုၵ်းမၢၼ်ႈၶဝ် ၸွမ်းႁႃတီႉၺွပ်းလႄႈ မၢင်ၸိူဝ်းၺႃးၺွပ်း မၢင်ၸိူဝ်းပၢႆႈဢွၵ်ႇဝဵင်းၵၼ်ၼႆၶႃႈ။ မၢၼ်ႈၶဝ်မႃးၺွပ်း ၵျႃႇၽႅၼ်ႉ ၺွပ်းၶႄႇၼႆၼႆႉၵေႃႈ ပၼ်ၼႆၵေႃႈ ဢမ်ႇပဵၼ်ၼၼ်ၼႆႉ။ ၵူႈပွၵ်ႈၼႆႉ ၸိူဝ်းႁဵတ်းဢွၼ်ႊလၢႆႊၶဝ် ယူႇၼႂ်းႁေႃၽၵ်းၼႆႉၵေႃႈ ႁဵတ်းယၢမ်းလဵဝ်လႄႈ ႁဵတ်းၵေႃႈဢမ်ႇလႆႈ။ ပေႃးပၢႆႈမိူဝ်းၼႆႉ ၶဝ်ၵေႃႈဢမ်ႇၸၢင်ႈယူႇလႄႈ ၶဝ်ႁဵတ်းၵၢၼ်ၼၼ်ႉၼႆႉၵေႃႈ ၵူၼ်းၵေႃႈၶႂ်ႈႁႅင်ႈမႃး မိူၼ်ၼင်ႇဢီႈသင်ၵေႃႈ ႁဵတ်းယၢမ်းမႃးၼႆ ၸိူင်ႉၼႆၼႆႉ။ ဢဝ်ၼၼ်ႉၼႆႉၵေႃႈ မိူၼ်ၼင်ႇၵၢၼ်မၢၵ်ႈမီးဝႃႈ ၵၢၼ်ၶၢႆၶဝ်ႈၶၢႆၽၵ်းၼႆႉၵေႃႈဢမ်ႇပဵၼ် ၵၢၼ်ၵႂႃႇၵၢၼ်မႃးၵေႃႈဢမ်ႇပဵၼ်။ ဢၼ်တိူဝ်းႁၼ်ၸႅင်ႈလီၼႆႉ ပဵၼ်ၵူၼ်းႁေႃႈလူတ်ႉၶိူင်ႈဝႃႈ ၵူၼ်းတၢင်ႇၶူဝ်းဝႃႈ ၸိူင်ႉၼႆၼႆႉ။ မိူၼ်ၼၼ်ၵေႃႇၾီႇ ဝႃႈပဵၼ်လွင်ႈလၵ်ႉသျူႇရီႇ ဢၼ်ပဵၼ်လၢၼ်ႉတၢင်းၵိၼ် ပဵၼ်မၢၵ်ႇၵိၼ်လဵၼ်ႈ ၸိူင်ႉၼၼ်။ ယဝ်ႉၵေႃႈ ၵူၼ်းၶၢႆႁေႃၽၵ်းဝႃႈ ၸိူင်ႉၼၼ်ၼႃႇ။ ယွၼ်ႉၵၢၼ်မၢၵ်ႈမီးၼႂ်းပိုၼ်ႉတီႈတူၵ်းလူင်းသေ ၸဝ်ႈႁၢၼ်ႉတၢင်းၶၢႆလၢႆလၢႆသႅၼ်းၵေႃႈ ယၢပ်ႇတႃႇတင်ႈတူဝ်ႁဵတ်းၵၢၼ်ၵႂႃႇၶၢဝ်းယၢဝ်း။ ယွၼ်ႉၼၼ် ၸဝ်ႈႁၢၼ်ႉမၢင်ၸိူဝ်း ယွၼ်ႉဢမ်ႇမီးငိုၼ်းၶဝ်ႈလႄႈ လႆႈပိၵ်ႉဢိုတ်းႁၢၼ်ႉတၢင်းၶၢႆၸိူဝ်းၼႆႉၵေႃႈမီးၼႆၶႃႈ။ ဢီႇမႃး ၵူၼ်းၵေႃႈဢမ်ႇပေႃးမီး မၼ်းၵေႃႈဢမ်ႇပေႃးၶိုၼ်းတၢၼ်ႇၵူႈပွၵ်ႈၶႃႈ။ မီးဢဝ်တီႈၵႂႃႇၵေႃႈ မီးတၢင်းၼမ်ဢေႃႈ။ ဢၼ်ၼၼ်ႉၵူႈမဵဝ်းၶႃႈဝႃႈ ပဵၼ်သဵင်ႈလၢၼ်ႉၶဝ်ႈၽၵ်းဝႃႈ သင်ဝႃႈ လၢၼ်ႉၸွမ်းသင်ႇတၢင်း ဢမ်ႇပေႃးဢသိၼ်ပေၶႃႈလႄႈ ဢၼ်ၼၼ်ႉ လၢၼ်ႉၶႂ်ႈၶဝ်ႈတီႈၵမ်ႈၼမ်ဢေႃႈ မႃးလႄႈ မၼ်းတေပဵၼ်သဵင်ႈၶၼ်ၵုၼ်ႇၵေႃႈ မၼ်းတေၶိုၼ်ႈႁႅင်းၶႃႈၼႃႇ။ တႃႇၵိၼ်တႃႇယမ်ႉႁေ ပိူၼ်ႈၵေႃႈဢမ်ႇတတ်းၼင်သိုဝ်ႉ တတ်းၼင်သင်ဢေႃႈ ပိူၼ်ႈတူၺ်းတူၺ်း ၶူၺ်ႇတၢႆၵိၼ်ၼၼ်ႉၼႃႇ။ မၼ်းၵေႃႈတေယၢပ်ႇၽိုတ်ႇၼႃႇၵေႃႈၼၼ်ႉၶႃႈၼႃႇ။ မႃးလႄႈ လၢၼ်ႉလူင်ႉဝႃႈတႄႉ မၼ်းၵေႃႈမီးတင်းၼမ်ဢေႃႈ၊ ၵေႃႉဢၼ်လႆႈပိၵ်ႉၵေႃႈမီးတင်းၼမ်။ မၢင်လၢၼ်ႉၼႆႉ တင်းဝၼ်းတင်းဝၼ်းၼႆႉ ငိုၼ်းၼမ်ၶဝ်ႈယဝ်ႉၶႃႈဢေႃႈ၊ မၼ်းၵေႃႈပဵၼ်ၼၼ်ၼႃႇ။ မၼ်းၶဝ်ႈတေမီးယူႇ 1 ဝၼ်း 5-6,000 ၼႆ မိူဝ်ႈလဵဝ်ၼႆႉတႄႉ တႃႇတေၶဝ်ႈ 1,000 ၵေႃႈ မၼ်းတေယၢပ်ႇယၢၼ်ႇၼၼ်ႉၼႃႇ၊ လူဝ်ႇမၼ်းၵႂႃႇၵၼ်ႁႅင်းဢေႃႈ။ ၽွင်းၵၢၼ်ငၢၼ်းဢမ်ႇပဵၼ်ၼႆႉ ၼမ်ႉမၼ်းၸၢၵ်ႈၵႃႈၶိုၼ်ႈၸွမ်း။ ထႅင်ႈလွင်ႈၼိုင်ႈ ၾၢႆႇၸဝ်ႈၼႃႈတီႈၶဝ် ပၼ်ၶႂၢင်ႉတေႃႉၶူဝ်းၵုၼ်ႇၶၢမ်ႈၶူဝ်ၶိုၼ်းၼႆသေတႃႉ သမ်ႉမီးလွင်ႈယၢပ်ႇလႄႈ ၵူၼ်းၸၢင်ႈလူတ်ႉၸၢင်ႈၵႃးၵေႃႈ ဢေႇမၢင်မႃးၵူႈမိုဝ်ႉၵူႈဝၼ်းၼႆၶႃႈ။ ၼမ်ႉမၼ်းၵေႃႈၶိုၼ်ႈႁႅင်းၼႃႇဢေႃႈ၊ 1 လိတ်ႉၼႆႉ 65 ၼႆဢေႃႈ မိူဝ်ႈလဵဝ်။ ပေႃးသိုဝ်ႉလူင်းၼႆႉ မၼ်းတေပဵၼ် 1 တဝ်ႈ 1 လိတ်ႉၼႆႉ 85 ဢေႃႈ။ ၵႃႈၼမ်ႉမၼ်း မၼ်းၶိုၼ်ႈႁႅင်းၼႃႇဢေႃႈ။ ၵေႃႈႁဵတ်းၵၢၼ်ႁၢင်ႈၵေႃႈ တၢင်းၵႃႈၼမ်ႉမၼ်းၼႆႉၵေႃႈ မၼ်းၵေႃႈဢမ်ႇၵုမ်ႇၵၼ်ၼႆဢေႃႈ။ ၸမ်ၼေႃႈၵေႃႈ မၼ်းပဵၼ်ၽွၵ်ႈတႄႇ ၽွၵ်ႈတႄႇမၼ်းၼႃႇ ၶႃႈ မၼ်းၵေႃႈၶႂ်ႈမီးၵူၼ်းမႃးၸႂ်ႉပေႃးရိၵၢၼ်ဢၼ်လဵဝ်ၼႆႉ မၼ်းဝႃႈၶႃႈပၼ်ၶဝ်ႈမႃးၼႆႉ လႄႈၵေႃႈ ငိုၼ်းၵေႃႈႁၢင်ႈႁၢႆဢႃႈၼႆႉ ၶဝ်ပိူၼ်ႈဝႃႈ ပိူၼ်ႈၵေႃႈႁွင်ႉဝႃႈၸိူင်ႉၼႆ မၼ်းၵေႃႈ ပိူၼ်ႈမႃးႁွင်ႉတီႈတူဝ်ၸိူင်ႉၼႆ လၢႆးလႆႈၽေႃးလီၼၼ်ႉၵေႃႈ ပေႃးလႆႈႁၢင်ႈလႆႈတႄႉ မၼ်းၶၢမ်ႇလူင်းၶဵဝ်ႈလူင်းမႃးဢိတ်းၼႃႇ ပေႃးဝႃႈမၼ်းတေလီမႃးၵေႃႈ ၶဝ်ပွႆးၶူဝ်းၼႆႉ မႃးတီႈလႂ် ပႆႁဝ်းပွၵ်ႈၶိုၼ်းၼႆၸိူင်ႉၼႆဢႃႈ။ ၽွင်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၼႆႉ ဢၼ်ၵူၼ်းမိူင်းပိုၼ်ႉတီႈၶဝ်လႆႈမႆႈၸႂ်ၵေႃႈ ပဵၼ်ၽူႈလၵ်ႉၵူၼ်းၸူၼ်။ ယွၼ်ႉဝႃႈလူတ်ႉၶိူင်ႈၵူၼ်းမိူင်းၵေႃႈႁၢႆယူႇၵူႈဝၼ်း၊ ၸိူဝ်းၺႃးလၵ်ႉသေဢမ်ႇလႆႈၶိုၼ်းၵေႃႈမီးတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်းၶဝ် ဢမ်ႇတီႉၺွပ်းလႆႈတဵမ်ထူၼ်ႈ တီႉၺွပ်းလႆႈၵမ်ႈဢေႇၵူၺ်း။ ၼႆႉႁဵတ်းႁႂ်ႈၵူၼ်းမိူင်းၶဝ် ယင်းလႆႈမႆႈၸႂ်ပႃး လွင်ႈႁူမ်ႇလူမ်ႈသၢႆၸႂ်ႁင်းၽႂ်မၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။